ၶႃႈ။ ၸၢႆးပီႈယူႇထႅင်ႈမိူင်းတႆးၼႆႉ ၸၢႆးပီႈဢိုပ်းသၢင်ႈ သူပီႈၵႂႃႇႁွတ်ႈထိုင်တီႈမိူင်းထႆးၼၼ်ႉ ဢမ်ႇၵၼ်ယဝ်ႉၼေႃႈၼႆႉ။ ၸၢႆးပီႈႁဝ်းသမ်ႉယူႇသမ်ႉသုမ်းထႅင်ႈယဝ်ႉ ၵႃႈလူင်မႃးပီႈဝႃႈလူင်မႃး။ ယႃႇမႃးမိူဝ်ႈၶႃႈၼၼ်ႉၼႃႇၼႆႉ ပေႃးဝႃႈသူပီႈႁဝ်းလႆႈမဝ်း လဝ်ႈတိင်ႇမႃးမႅင်းၽူႈယိင်းႁၼ်မႅၼ်ႈၵေႃႉလႂ်ၵေႃႈ သူပီႈတၵ်းၶဝ်ႈၼွၼ်းၵႂၢမ်း ၶွမ်ႈၼိူဝ်ၶႆႇၶဝ် သင်ၸိူဝ်ႉၸၢႆးပီႈႁဝ်းလႆႈမဝ်းလဝ်ႈၼႆၵေႃႈ သူပီႈႁၼ်မႃးမႅင်းၽူႈယိင်းတီႈလႂ်ၵေႃႈ သူပီႈတၵ်းၶဝ်ႈၼွၼ်းၵႂၢမ်း ၶွမ်ႈၼိူဝ်ၶႆႇၶဝ် လူင်ပီႈဝႃႈ ပီႈဝႃႈၼႃႇ။ လႄႈ ပီႈၸၢႆးၶိူဝ်းသဝၼ် ပီႈသၢဝ်သွင် ပီႈၵမ်ႇပႃႈၼမ် တီႈပီႈ ၼႆႉၵေႃႈ ႁူဝ်ၸႂ်ၵူၼ်းၸၢႆး ပိူၼ်ႈပၢႆႈတၢင်းမႃး ပိူၼ်ႈသိုပ်ႇတၢင်းပိုတ်ႇတဵမ် ဝႃႈၼင်ႇၵဝ်ႇ ၵၢၼ်ယၢၼ်သဵင် ပီႈၼွင်ႉႁဝ်း ပီႈမႃးၵႅၼ်ႇလီၵူၼ်း။ ၵူႈတီႈပီႈ ၵူႈတီႈပီႈ မဝ်တီႈၵမ်ႇပႃႈၼမ် ၼႆႉၼေႃႈၼႆႉ သိုဝ်ႈပီႈမေႃၶၢၼ်ႉလၢၼ်ႉ ၵႂၢမ်းယွၵ်ႇဢႃႈ ၵႂၢမ်းယွၵ်ႇယွၵ်ႇၼႃႇၼႃႇ ၸႂ်မႃးမႅင်းၽူႈယိင်းၼႆႉ ပေႃးလႆႈမဝ်ယွင်ႈၸွမ်းၵွပ်ႈၶဝ်ဢႃႈၵေႃႈ။ တူဝ်ယႃႇၼႃႇ တူၺ်းလူး ပေႃးဝႃႈသူလႄႈႁဝ်းႁၵ်ႉၵၼ်တႄႉၼေႃႈၼႆႉ ပီႈႁႂ်ႈမၼ်းတိုၼ်းလိင်းပဵင်းပွႆးၽၢၵ်ႇ မဝ်တႄႉဝႃႈၼႆၵေႃႈ ယင်းယႃႇပေသမ်ႉႁဵတ်းထႅင်ႈ ဢၼ်ၼင်ႇယိင်းပီႈႁဝ်းၼၼ်ႉ ဢမ်ႇၵဵတ်ႇ ၵၢၼ်ယၢၼ်သဵင် ပီႈၼွင်ႉတေၶႂ်ႈယွၼ်းသင် ၵႂၢမ်းမႆႈမဵဝ်းၼၼ်ႉ ဢၼ်မႃးမီးၽူႈယိင်းၵေႃႈဢမ်ႇၵဵတ်ႇ ၸၢႆးပီႈယင်းယႃႇပေသမ်ႉႁဵတ်းထႅင်ႈမဵဝ်းၼၼ်ႉ ၼႆဢေႃႈ ၼႆဢေႃႈၼေႃႈ။ ပီႈၸၢႆးၶိူဝ်းသိုဝ်ႈၼႆႉ သင်ၸိူဝ်ႉဝႃႈ ၼၢင်းယိင်းသႅင်ၵႅဝ်ႈၶဝ် သၢဝ်တႆးၼႆႉၶႃႈၼေႃႈ မူၼ်ႈမႄးၸႂ်သေယဝ်ႉ ဢမ်ႇႁဵတ်းမိူၼ်ၼင်ႇ ပီႈၸၢႆးၶိူဝ်းသိုဝ်ႈၶဝ်လၢတ်ႈသေယဝ်ႉလႄႈ ၼႆ ပီႈၸၢႆးၶိူဝ်းသိုဝ်ႈၵေႃႈ ထွမ်ႇၵႂၢမ်းသၢဝ်တႆးႁဝ်းၶဝ်သေယဝ်ႉ ဢမ်ႇႁႃၼွႆႉႁႃၼၢင်း ဢမ်ႇႁႃၵႂႃႇလႄႇမိူင်းတႂ်ႈမိူင်းၼိူဝ် ဢမ်ႇႁႃၵိၼ်လဝ်ႈသူႇယႃတေႃႇၽႂ်ၼႆၵေႃႈ ၼႆ သႅင်ၵႅဝ်ႈၶဝ် ပဵင်းပေႃးၸႂ်ယူႇၶႃႈ။ ၼႆ သႅင်ၵႅဝ်ႈ ဢၼ်ပီႈၸၢႆးၶိူဝ်းသိုဝ်ႈၶဝ် ၶႂ်ႈဝႃႈၼၼ်ႉ လိူဝ်သေလွင်ႈၼႆႉဢမ်ႇၵႃး လိူဝ်သေၼႃႈႁိူၼ်းတႃယေး လိူဝ်သေလွင်ႈၽူဝ်လွင်ႈမေးဢမ်ႇၵႃး လိူဝ်သေမိူင်းဢၼ်တၢင်းမူၼ်ႈတၢင်းပျေႃႇသေဢမ်ႇၵႃး ၵိုၵ်းပႃးဝႃႈ လွင်ႈၼုင်ႈၶူဝ်းဝႆ လွင်ႈလၢတ်ႈလွင်ႈၸႃ လွင်ႈၵႂႃႇလွင်ႈပႆ ၵူႈသမ်ႇၵူႈပိူင်ၼၼ်ႉ တေၶႂ်ႈလၢတ်ႈထႅင်ႈၵႂႃႇၼၼ်ႉၼႃႇ။ ဢေႃႈၶႃႈ လၢတ်ႈၶႃႈလႄႈ ၸဝ်ႈၼၢင်း ပီႈၸၢႆးၶိူဝ်းသိုဝ်ႈႁဝ်းၶႃႈ ယၢမ်ႈႁၼ်သၢဝ်တႆးႁဝ်းၶႃႈၼေႃႈ ၵမ်ႈပႃႈၼမ် ဢၼ်ဝႃႈၼၼ်ႉ ၸတိၶဝ်ၼႆႉ သၢဝ်တႆးႁဝ်းၶႃႈ ဢမ်ႇၸႂ်ႈဝႃႈ ပီႈၼွင်ႉဝဵင်းၵႃလီႇႁဝ်းၶဝ်ၶႃႈၼေႃႈ ၼႆႁဝ်းၶႃႈ ယၢမ်ႈႁၼ်တီႈဝဵင်းသီႇပေႃႉၵူၺ်းၶႃႈ။ ပီႈတႄႉ ၶႂ်ႈဝႃႈ ယၢမ်ႈႁၼ်ၵူႈမိူင်းဢဝ်ဝႃႈ။ သင်ဝႃႈ သႅင်ၵႅဝ်ႈဢၼ်ၼွႆႉယိင်းပီႈ ယၢမ်းၶၢဝ်းမိူဝ်ႈလဵဝ်ၼႆႉ ႁဝ်းၵေႃႈတေသမ်ႉၶိုၼ်းလၢတ်ႈၶိုၼ်းယွၼ်ႇ လွင်ႈဢၼ်ၶူဝ်းတႆးမိူဝ်ႈၵွၼ်ႇ မိူဝ်ႈၵွၼ်ႇၼႆႉၵေႃႈ သႅင်ၼွင်ႉယိင်းဢမ်ႇပေႃးၶႂ်ႈၵဵပ်းမႃးၼုင်ႈၵဵပ်းဝႆႉၼေႃႈ။ မိူဝ်ႈလဵဝ်ၸိုင် သမ်ႉပဵၼ်သေၼၢင်းယိင်းယဝ်ႉ ၼုင်ႈသေၵူၼ်းၵိၼ်ႁႂ်ႈဝႃႈ ပုမ်ပႅင်ပီႈပွင်ၼမ်ႉမၼ်းၶႃႈယႃႇ ၸၢႆးပီႈႁဝ်းႁၢင်ႈတူၺ်း ယၢပ်ႇတႃလၢႆ။ ဢေႃႈၶႃႈ ၼႆၸဝ်ႈၼၢင်း ၼွႆႉယိင်းသႅင်ၵႅဝ်ႈတႄႉ ၼုင်ႈသိၼ်ႈတူင်ႇတႆးယူႇတႃႇသေႇၶႃႈ ဢမ်ႇႁူႉၶႃႈၼေႃႈ ၵမ်ႈပႃႈၼမ်ၶႃႈယဝ်ႉ။ သႅင်ၵႅဝ်ႈဢၼ်ၼွႆႉယိင်းပီႈ ယၢမ်းၶႃႈမိူဝ်ႈလဵဝ်ၼႆႉ သူပီႈမေႃၼႅၼ်ႈၼႃႇၼႃႇ ၼုင်ႈဢႃႇသီႇသၵတ်းၽႃႇဝွင်ႇ ၶၢမ်ႈႁွင်ႈတူၺ်း ယၢပ်ႇမိူၼ်ႁၢင်ႈပေႃးလႆႈ တူၺ်းယႃႇၵႂႃႇတႃၵေႃႈၵူၼ်းၸႂ်။ လၢႆၼၼ်ႉၼႃႇ ပေႃးဝႃႈတေယၢင်ႈမႃး ယိင်ႈၵမ်းယိင်ႈၵမ်းမႃး ၼွင်ႉၶမ်းမႃးပီႈပေႃးလႆႈၶိုၼ်ႈၼႃႈ တုမ်ႇၶႃႈၸွမ်းလင်ၼၼ်ႉမႃး။ သင်ဝႃႈလိူဝ်ၼၼ်ႉတူၺ်းလူး သႅင်ၵႅဝ်ႈဢၼ်ၼွင်ႉယိင်းပီႈႁဝ်း ၶႂ်ႈသင်ႇတီႈၼေႃႈ လိၵ်ႈတႆးၵေႃႈလူဝ်ႇႁႂ်ႈတႆးႁူႉ ၵႂၢမ်းတႆးၵေႃႈလူဝ်ႇႁႂ်ႈတႆးလၢတ်ႈ ႁဵတ်းၼႃႈတီႈတွင်းမၢတ်ႈမိူဝ်းၵႂႃႇၼေႃႈ ယႃႇလိုမ်းမႃးၸိူဝ်းၶိူဝ်းသိူဝ်လူင်။ ၼႆသေတီႈၶႃႈ ၸွမ်းၼင်ႇမႃႇသႃႇတႆးႁဝ်းၶႃႈၼေႃႈ ထွမ်ႇၵႂၢမ်းပီႈၸၢႆးၶိူဝ်းသုင်သေယဝ်ႉ ယႃႇပေၼုင်ႈဢေႇသၵတ်ႉဝႃႈ ပီႇသၵတ်ႉဝႃႈ ယႃႇပေၼုင်ႈၶႃႈၼေႃႈ ၵူဝ်ႁေႃႈတူၺ်းတႃလၢႆးၶႃႈ။ တူၺ်းလူး သႅင်ၵႅဝ်ႈၼၢင်းၼေႃႈ ပီႈ မဵဝ်းၼႆႉၼေႃႈ တွမ်ႇၸိုဝ်ႈၼႂ်းလွင်ႈၵိုင်ႇၵေႃႈၼေႃႈ ၽႃႇသႃႇမၢၼ်ႇၵၢၼ်ၸိူဝ်ႉၶိူဝ်းႁဝ်း။ ၵူၺ်းၵႃႈ ပေႃးတေႁဵတ်းၼႆၵႂႃႇ ယူႇဢၼ်ဢမ်ႇသေၶႃႈၼေႃႈ လုၵ်ႈတႆးလႆႈတူၵ်း တႅမ်ႇတူၵ်းသဝ်းမွင်ဝႃႈ။ ၼႂ်း ၼႆႉ ပဵၼ်သၢဝ်တႆးၶႃႈ ၸႅပ်ႈၸႅပ်ႈတၢင်ႇသၢဝ်ၶႃႈၼေႃႈ။ လဝ်ႈၼွင်ႉၼၢင်းၼုမ်ႇသႅင်ၵႅဝ်ႈ ပီႈႁဝ်းၶႂ်ႈပၼ်သတိသတေႃး သႃႇသူႇသမ်ႇမႃႇ ပဵၼ်လုၵ်ႈတႆးၼင်ႇၵၼ်ၼႆဢွႆးၼေႃႈ။ လီလႆႈမီးၶေႃႈၵႂၢမ်း လုၵ်ႈတႆးၸႅတ်ႈတႆးယႃႇသင် ယႃႇလၢင်ႇယႃႇလၢႆး ပိူင်မဵဝ်းသင်ၼႃႇၼေႃႈ။ သင်ဝႃႈ တီႈယူႇသႅင်ၵႅဝ်ႈ ၵႃႈပၢၼ်ဝၢၼ်ႈမိူင်း မိူဝ်ႈလဵဝ်ၼႆႉ သႃႇသၼႃႇၵေႃႈ တူၵ်းၶိုင်ႈၵၢင် လိူဝ်မႃးလွႆးလွႆး ႁူဝ်ယွႆးၼွင်ႉၵႅတ်ႇ ပႅတ်ႈႁဵတ်းၼၼ်ၼေႃႈ။ ၼႆႉ သေတီႈၸႂ်ၶႃႈၼေႃႈ၊ ၼႆႉတႄႉၶႃႈ ၼႆႉႁၢင်ႈလီတီႈၶူၼ်ႁူဝ်ၶႃႈဝႃႈၼေႃႈ၊ မၢဝ်ႇတႆးသၢဝ်တႆးၶႃႈၵေႃႈ မွၵ်ႇလူင်ၶူဝ်းပၢၼ်ၸၼႃႇ တူၺ်းလူး တီႈဝႃႈသုမ်းၵေႃႈ မႃးယွမ်းလႅင် သမ်ႉပေႃးတူၺ်းငၢႆးၵူၼ်းလိင်း ၼၢင်းယိင်းပျေႃႇၼေႃႈ ႁဝ်းၵႅၼ်ႇလီဢၢမ်း။ ၶႃႈ ၼႆႉလွင်ႈယွမ်းသီ ဢၼ်သီလႅင်သီၶွင်ၼႆႉတႄႉ ပဵၼ်လွင်ႈတၢင်းႁၢင်ႈလီသၢဝ်တႆးႁဝ်းၶႃႈဢေႃႈ။ သင်ဝႃႈ သႅင်ၵႅဝ်ႈၼွင်ႉယိင်း ပီႈဢိူၺ်း တူၺ်းလူး ႁၢင်ႈၵေႃႈ ၶူၼ်ႁူဝ်ၵေႃႈ ငေႃးဝႆႉၶွၼ်ႇၼႃႇတွၼ်ႈၼႃႇ တေဝႃႈၼဵပ်ႇ တေၼဵပ်ႇမိုဝ်းဢွၼ်ႇဝႃႈၼႆၵေႃႈယဝ်ႉ သမ်ႉပေႃးတၼ်းၽီၽလူဝႃႈ ၽဵတ်ႇႁဝ်းပီႈလီဢၢမ်း။ ၼႆႉ ၸဝ်ႈၼၢင်းပီႈၶႃႈ ၶိုၼ်းသိုပ်ႇႁၼ်လၢတ်ႈမႃးတႄႉ သိုဝ်ႈၼႃႇ ၸႂ်ႈၼႃႇတႄႉၶႃႈၼႆႉ။ ယၢမ်းမႃးမိူဝ်ႈလဵဝ်ၼႆႉ တူၺ်းၼိတ်ႉတီႈၼိတ်ႉမိုဝ်း ႁၢင်ႈယၢဝ်းၼႃႇဢမ်ႇတၼ်း မိူၼ်ယိူင်ႈမီးသင်ၼႂ်းႁူၺ်ႈ ၵိၼ်ၵူၺ်ႈၼႂ်းလွႆၼႆႉ။ ၵူၺ်းၵႃႈၼႆႉတႄႉ သႅင်ၵႅဝ်ႈၼွင်ႉယိင်းပီႈႁဝ်း ၶႂ်ႈပၼ်သတိသတေႃး တဵၼ်းတၢင်းသူႇ သူႇယူႇၼွၼ်းလၢတ်ႈတွင်း သၢဝ်ၼၢင်းၼွင်ႉယိင်းပီႈ ၼုင်ႈသီၶူးတႆးယူႇယူႇ ၶူၼ်ႁူဝ်ယူႇယူႇ လူဝ်ႇဢွႆးၼေႃႈ ႁၼ်ပိူၼ်ႈၼွၵ်ႈၽႃႈပႃႈမိူင်း သမ်ႉပေႃးၶွႆႈ။ မူၺ်ႁူဝ်ၼွင်ႉယိင်းပီႈႁဝ်းၼၼ်ႉၼႃႇ ပီႈသမ်ႉၵဵတ်ႇၼၼ်ႉၼႃႇ ပဵၼ်ဢမဵဝ်းယွတ်ႈတႆး လုၵ်ႈတႆးၼၼ်ႉ မၼ်းဢၽူဝ်းတၢၼ်ႇလိူဝ်ပိူၼ်ႈတင်းမိူင်း။ င ဝႃႈငိုၼ်း ႁႃဝၼ်းၶိုၼ်း ယႃႇၶၢၼ်ႉ၊ င ဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆး၊ င ဝႃႈငိုၼ်း ႁွမ်ၼမ်ၵိုၼ်း ၸင်ႇမၢၵ်ႈ၊ င ဝႃႈငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃႇၵုမ်ႇၵွမ်ႈၼွမ်း ဝႆႈၽိတ်ႈပၢင်း ႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး ၸိူဝ်ႉၸၢတ်ႈမၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆးထွင် ပိူင်ပၼ် ၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၼႆၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁဵတ်းဢမ်ႇႁႃ ၵူႈတီႈၵူႈတၢင်း သမ်ႉၶႂ်ႈၵႂႃႇထိုင် ၵူၺ်းမီးတၢင်းၶႂ်ႈႁူႉၶႂ်ႈႁၼ် ၶႂ်ႈလႆႈၶႂ်ႈဢဝ် ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆႉၵႆႉၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူဝ်ပေႃးၶူင် ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းယဵၼ်ၸႂ် တႅမ်ႇသမ်ႉပေႃးပဵင်းလိၼ် ပဵၼ်တၢင်းယၢၵ်ႈတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႈ လုၵ်ႉတွင်ႈပွႆႇ တုၵ်ႉတိုဝ်ႉၼမ်ႉၵွၵ်ႇ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းၵူႈၽၢႆႇ ၵုၼ်ႁဝ်းႁႂ်ႈမၼ်းလႆႈလီ မိူဝ်းၼႃႈတႃပၢႆ။ ဢမ်ႇႁဵတ်းဢမ်ႇႁႃ ၵူႈတီႈၵူႈတၢင်း သမ်ႉၶႂ်ႈၵႂႃႇထိုင် ၵူၺ်းမီးတၢင်းၶႂ်ႈႁူႉၶႂ်ႈႁၼ် ၶႂ်ႈလႆႈၶႂ်ႈဢဝ် ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆႉၵႆႉၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူဝ်ပေႃးႁူင် ဢၼ်လႆႈယူႇ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ ပွင်ႇၸႅင်ႈလႅင်းပၼ်လႆႈ၊ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ၊ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈၼေႃႈ။ ၼဵၵ်းတိတ်းတၢမ်းသေလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ယႃႈတီႈၵႃႈ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းမူၼ်ႈ တၢင်းပျေႃႇ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ ၼင်ႇႁိုဝ်တေၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တေလႆႈယူႇၵႆ တၢင်းၶီ တၢင်းလိူတ်ႈ တၢင်းမႆႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်းယုၵ်ႉယွင်ႈ လႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း တေလီသေဢွၼ်တွၼ်းသေၵဝ်ႇ။ ႁဝ်းၶႃႈၵေႃႈ ၶတ်းၸႂ်ၵျိူဝ်းၸႃး ႁႂ်ႈပီႈၼွင်ႉဢမျႃးၵေႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၸွမ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ဢမ်ႇဝႃႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉသေတႃႉၼႆၵေႃႈ ယႃႇပေလိုမ်းၶႃႈ လႆႈဢမျၢတ်ႈၼမ်ႉတွၼ်း ၵႃႉဢွင်ႇၶၢႆမၢၼ် လုၵ်ႈလၢၼ်လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၵေႃႈယဝ်ႉ ၶေႃႈယွၼ်းသူးတွင်း တိူင်ႇတဵမ်ၽိတ်း ၽြႃးတြႃးသင်ႇၶႃႇ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၽိတ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ လႆႈႁူပ်ႉထူပ်းၺႃးတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵွပ်ႈပိူဝ်ႈၶေႃႈယွၼ်းသူးတွင်းတိူင်ႇ ဢမ်ႇလႆႈႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇလႆႈႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျိူဝ်းၸႃး တီႈႁဝ်းပၢတ်ႈထၼႃႇမႃးယဝ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၵေႃႈ တုၵ်ႉၶႁူမ်ႇၶီ မီးႁူမ်ၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ လႆႈဢမျၢတ်ႈၼမ်ႉတွၼ်းမႃးၵေႃႈယဝ်ႉ လႆႈၸူၵ်ႈလႆႈလၢပ်ႈၵေႃႈယဝ်ႉ ႁူႉၸၵ်းၽႄပဵၼ်သၢမ်ပုၼ်ႈၼေႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း လူႇၵပ်းဢၢပ်ႈ တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈသၢင်ႈပွင် ၵုသူဝ်ႇလႄႈဢၵုသူဝ်ႇ တႃႇႁဝ်းၶႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉမိူဝ်းၼႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ၼင်ႈပၢတ်ႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး ယႃႇပေလႆႈၸွၼ်ၵိၼ်ၸွၼ်ယူႇ ယႃႇပေလႆႈၸိူဝ်းၵိၼ်ၸိူဝ်းယူႇ တႃႇဝုၼ်ႇပုၼ်ႈၽွၼ်း ၶူဝ်းၼုင်ႈၶူဝ်းဝႆ တၢင်းၵိၼ်တၢင်းယမ်ႉ လွင်ႈၵႂႃႇလွင်ႈပႆ တီႈယူႇတီႈၵွၼ်းတီႈၼွၼ်း ၼင်ႇႁိုဝ်တေမီးဝႆႉပၼ်လုၵ်ႈလၢင်းလုၵ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ။ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းဝႆႉပဵၼ်ငိုၼ်းၶမ်း ငိုၼ်းၶမ်းယဝ်ႉၵေႃႈ ႁႂ်ႈပဵၼ်ပိတ်ႉၸေး ပိတ်ႉၸေး မီးတီႈလိၼ်တီႈႁိူၼ်းတီႈယေး တႃႇတၢင်းၽူဝ်တၢင်းမေး တီႈမီးတီႈသေႇႁူဝ်ၼွၼ်း ၼင်ႇႁိုဝ်လုၵ်ႈလၢၼ်တေဢမ်ႇလႆႈပဵၼ်ၵူၼ်းတုၵ်ႉၶၵူၼ်းယွၼ်း ပုၼ်ႈၽွၼ်းတႃႇႁဝ်းၶႃႈတေလႆႈႁူႉၸၵ်း လႆႈမႃးယဝ်ႉၵေႃႈ ဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇၵိၼ်လႄႇႁုၼ်ႉႁႃႈ ယူႇပႅတ်ႈလၢႆ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶတ်းၸႂ်ၵျိူဝ်းၸႃး ပၼ်ႁႅင်းၸႂ် ဢမ်ႇလႆႈသင်ႇ ဢမ်ႇလႆႈသွၼ် ယဝ်ႉၵေႃႈ ပၢႆဢမ်ႇပေႃး တေႁူမ်ႁွမ်းပွင် ပေႃႈၸေးလေး မိူဝ်ႈလႂ်လႆႈၶႃႈ ဢမ်ႇပဵၼ်သင် ပႂ်ႉထႃႈ ပႂ်ႉထႃႈ ထွမ်ႇယိၼ်းၵူႈမိူဝ်ႈၵူႈဝၼ်း ႁဝ်းၶႃႈမီးပၢင်ပွႆးမိူဝ်ႈလႂ်ၵေႃႈ တေၽိတ်ႈမွၵ်ႇလၢတ်ႈပၼ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ၼႃႈယူႇထုပ်ႉ ၵူႈတီႈၵူႈတၢင်း ပႂ်ႉထႃႈထွမ်ႇယိၼ်းၸွမ်းၵၼ်ၶႃႈၼေႃႈ။ ၸင်ႇၵွႆႈႁူမ်ႁွမ်းပွင်ၵၼ် ၸိူဝ်းၸႃႉ ဢဵၼ်ဢၢၼ်းတီႈတေသၢင်ႈတႃႇၼ ၸွမ်းၵၼ်ၵူႈမိူဝ်ႈၵူႈပီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈၵႂႃႇလဵင်ႉၼႂ်းလိူၼ်မႂ်ႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ်လွင်ႈၼႆႉ ဢမ်ႇမီးဝၼ်းလီ တႃႇတေလဵင်ႉၸဝ်ႈတီႈၼေႃႈ။ ၵႂႃႇလဵင်ႉလႆႈ ဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်မႂ်ႇ 1 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 21 လိူၼ်ၵမ်မႂ်ႇ 2 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 22 လိူၼ်ၵမ်မႂ်ႇ 3 ၶမ်ႈ လဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶႅဝ် ၸိူဝ်းၸႃႉလႆႈၵႃႉဢွင်ႇၶၢႆမၢၼ် လုၵ်ႈလၢၼ်မီးၸူၵ်ႈမီးလၢပ်ႈၵၼ် ၸိူဝ်းၸႃႉလႆႈၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇႁပ်ႉဢဝ် ငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵၼ်ယဝ်ႉ တေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၼေႃႈ။ ဢမ်ႇၼၼ် တေၵႂႃႇၵၢပ်ႈသွမ်းဝၼ်းၵၼ်ၵေႃႈ လႆႈလီၶႃႈ။ ဝၼ်းထီႉ 20 21 22 ၸမ်ၸမ်ၼႆႉ ၼႂ်းလိူၼ်ၵမ်မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ပုၵ်ႈတေႃႇႁူဝ် ဝၼ်းပုတ်ႉထီႉ 17 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ်ၸဵင် လွင်ႈ 12 ၶမ်ႈ လိူၼ်ၸဵင် ပဵၼ်လိူၼ်ႁူဝ်ထီႉ 1 ပီႈၼွင်ႉတႆးႁဝ်း ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 19 ဝၼ်းမိူဝ်ႈႁိုဝ်းၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ 12 ၶမ်ႈယဝ်ႉ လပ်းၵူပ်ႉ တေလႆႈလပ်း 14 ၶမ်ႈ ယဝ်ႉၵေႃႈ ပႆႇပေႃး လိူၼ်လပ်း ၸိူဝ်ႉၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ဢမ်ႇဝႃႈယူႇၼႂ်းလေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ ၽူႈမီးပၵ်းပိူင်လႄႈ ၽူႈမီးယိူင်းမၢႆၼၼ်ႉ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တႃႇႁဝ်းတေလီသေဢွၼ်တွၼ်းသေၵဝ်ႇ တႃႇႁဝ်းၶႃႈတေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈၶိုၼ်းမႃးထူပ်းတၢင်းယုပ်ႈယွမ်း ၼင်ႇႁိုဝ်ႁဝ်းၶႃႈတေမီးတၢင်းတူဝ်းတွၼ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၶိူဝ်းတႆးႁဝ်း လႄႉၵၼ်ၼပ်ႉတွၵ်ႇသွၼ်တွၵ်ႇ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇလိူၼ်လွင်ႈ လိူၼ်မႂ်ႇဝၼ်းလႂ်လီ လိူၼ်လွင်ႈဝၼ်းလႂ်ထုၼ်း ဢႃးလူင်းတင်းမူတ်းတင်းသဵင်ႈ ဢႃႇၼႃႇလိူၼ်လၢဝ် မီးပုၼ်ႈၽွၼ်း ဢႃႇၼႃႇတၢင်းလီတၢင်းႁၢႆႉ တေႃႇတၢင်းပဵၼ်ၵူၼ်း ၶိူဝ်းတႆးႁဝ်း လိူၼ်ၸဵင် ပေႃးပဵၼ်လိူၼ်လပ်းၵေႃႈယဝ်ႉ ၸႃႉၸိူဝ်းၼႆႉ လိူၼ်ၸဵင် ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႉတေလႆႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းၵျႃႉတေလႆႈၸၼေႇ ၽတ်းလႄႈသဝ် သဝ်လႄႈၽတ်း လိူၼ်လပ်း ပိူၼ်ႈၵေႃႈဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ ပိူၼ်ႈတေလႄႉၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် တေလႄႉၵၼ်ၵႂႃႇ ၽိတ်ႈပၢင်ႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးလွႆး ၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၸိူဝ်းၸႃႉၵိူတ်ႇဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ပိူဝ်ႉၼႄႇ ၶိင်းသထေး ၼၢႆးသထေး ႁဵတ်းတၢင်းမၢၵ်ႈမီး ၸီးပွႆးယေးၽူဝ်မေး ၼင်ႇႁိုဝ်ၼႃႈၵၢၼ်ၼႃႈႁိူၼ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇၼႂ်းဢယွႆႇ ဢႃႇယုဝႃႇသႃႇၵႃႇႁိုဝ်သေတႃႉၼႆၵေႃႈ လိူၼ်လပ်းမႃး ပိူၼ်ႈထိုင်လႄႉၵၼ် ၼိူဝ်သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းပႅတ်ႈၵၼ်ယူႇတႃႇသေႇ ၵၢမ်ႇၸတႃႇဝႃႇသၼႃႇ တီႈပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီယူႇၼၼ်ႉ ၵေႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ပႅၵ်ႉသမ်ႉဝႃႈ ဢမ်ႇၸႂ်ႈပီမႃႉၶၢမ်ႇ ဢမ်ႇၸႂ်ႈဝၼ်းမႃႉၶၢမ်ႇ ၼမ်ႉၵၢမ်ႇဢူၼ်ပိူဝ်ႉၵေႃႈ ပိူၼ်ႈဢမ်ႇၽႃႇဢမ်ႇဝၢင်း ပိူၼ်ႈဢမ်ႇႁဵတ်း ပိူၼ်ႈတေႁဵတ်းယူႇတႃႇသေႇ ပိူၼ်ႈၵႂႃႇၵိုတ်းၵိုတ်း ၼင်ႇႁိုဝ်မၼ်းတေၶိုတ်းတၼ်း တႃႇဝုၼ်ႇပုၼ်ႈၽွၼ်း တေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပိူၼ်ႈတႆႈၵၼ်ယူႇတႃႇသေႇၶႃႈ။ ယႃႇပေလိုမ်းၶႃႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင် လွင်ႈ 14 ၶမ်ႈ လိူၼ်ၸဵင်လပ်း တႆႈပႅတ်ႇၸုမ်ႇ ၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ၵူၺ်းၼႃႇ တီႈၼွင်တႃႉ မႆႈၸႂ်ၸွမ်းၼႃႈ ဢမ်ႇလီၵၢတ်ႈလီၵျႃႉဢေႃႈ။ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႉလႄႈ ၸၼေႇသတိ လွင်ႈၽေးၶိူင်ႈၸၢၵ်ႈပႃး ပေႃးႁူပ်ႉထူပ်းၺႃးလိူၼ်လပ်းမႃး ႁႂ်ႈလႆႈၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈလူႉႁၢႆတၢႆပႅတ်ႈၵၼ် ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ၸိူဝ်းၸႃႉႁဝ်း တေတင်ႈၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈ ၼင်ႇႁိုဝ်တေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈထိုင်လႄႉၵၼ် ၶတ်းသီသုၵ်ႈသႂ်လၢင်ႉပႅတ်ႈ ၼင်ႇႁိုဝ်တၢင်းတီႈဢမ်ႇလီ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ၵူၼ်းၵျၢမ်ႇဢမ်ႇလီ ဝူၼ်ႉဢမ်ႇလီ ႁဵတ်းဢမ်ႇလီ ဢဵၼ်ဢၼ်တီႈတေယႃႉတဝ်ႈၵဝ်းတေႃႇတူဝ်ႁဝ်း ၼႃႈၵၢၼ်ႁဝ်း ၼႃႈႁိူၼ်းႁဝ်း ဢဵၼ်ဢၼ်တီႈတေယႃႉၽူဝ်ယႃႉမေး ယႃႉၼႃႈႁိူၼ်းတႃယေး ယႃႉဢုၵ်ႉၸႃႇပိၵ်ႉၸေး ယႃႉလုၵ်ႈလၢင်းႁဝ်း ႁႂ်ႈတူၵ်းတၢင်းလူႉသုမ်း ႁႂ်ႈလႆႈလူႉသုမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆႈသုမ်းၼိူဝ်ႉသုမ်းတူဝ် ၸႃႉၸိူဝ်းၼႆႉ ပေႃးလိူၼ်လပ်း ပိူၼ်ႈတႆႈပႅတ်ႈယဝ်ႉ မၼ်းတေမဝ်မၢင်ၶႃႈ။ တၢၼ်ႇလီလႆႈတၢႆပႅတ်ႈၵၼ် ၵေႃႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ် တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ၶဝ်ၵေႃႈဢမ်ႇလႆႈတူၵ်းတၢင်းလူႉသုမ်း။ ၵူၺ်းၼႃႇဝႃႈ ပေႃးဢမ်ႇလႆႈႁၼ်တၢင်းဢယေးယႂ်ႇ လွင်ႈၶတ်းသီသုၵ်ႈသႂ်လၢင်ႉပႅတ်ႈ ဢမ်ႇမူၼ်ႉမႄးၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ယၢပ်ႇဢေႃႈ။ တႃႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ မွင်ၵေႃႉၼႆႉ ပဵၼ်ၵူၼ်းမူၼ်းပဵၼ်ႁၢင်ႈ သိၼ်တူင်ႇလဵဝ်ဢႃႈ ၼုင်ႈတင်းပီ ၼုင်ႈတင်းၸၢတ်ႈၵေႃႈတင်းမီး ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဢမ်ႇလႆႈမူၼ်ႉမႄးၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ မွင်ပွၵ်ႈမွင်ၵေႃႉ ၵႅမ်ၼႆႉ ပေႃးဢမ်ႇၺႃး သၼပ်ႉၶႃးႁေပွၵ်ႈ တူၺ်းဢဝ်ၶႃႈ။ မွင်ၵေႃႉပဵၼ်ၵူၼ်းၸၢႆး ဢလူဝ်း တၢၼ်ႇတီႈတေလႆႈၼုင်ႈၶူဝ်းလဵင်းလီ ၼုင်ႈၶူဝ်းမႂ်ႇၵႂႃႇလႄႇပွႆးလႄႇလၢမ်း ၵေႃႈဢမ်ႇမီးလႆႈႁေပွၵ်ႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇၶတ်းၸႂ်ၵျိူဝ်းၸႃးလႅၵ်ႈလၢႆႈ ပိၼ်ႇလၢႆႈ ၼႂ်းတၢင်းပၢႆးဝူၼ်ႉ တၢင်းႁဵတ်းတၢင်းသၢင်ႈပွင်တူဝ်ၸဝ်ႈၵဝ်ႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်း ပိူၼ်ႈလႄႉၵၼ်ၶတ်းသီသုၵ်ႈသႂ်လၢင်ႉပႅတ်ႈ ၼင်ႇႁိုဝ်ၵၢမ်ႇၸတႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇ ဝၼ်းလိူၼ်ပီလႂ်ဝူင်ႈလႂ် ဢယွႆႇၵႃႈလႂ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေႁိူင်းပိုင်ႈသႂ် ၸႂ်ၵေႃႈတေၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁူပ်ႉထူပ်းၺႃး ႁဝ်းဢဝ်မႃးၵျိူဝ်းၸႃးယဝ်ႉၵေႃႈ တေလႆႈဢွင်ႇ။ ဢွင်ႇလွင်ႈႁၢင်ႈ ဢွင်ႇလွင်ႈတၢင်းယူႇလီ တၢင်းမၢၵ်ႈမီး လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈၽူဝ်လွင်ႈမေး လွင်ႈဢုၵ်ႉၸႃႇပိၵ်ႉၸေး လွင်ႈလုၵ်ႈလၢင်း ဝႃႈငၢႆႈထွမ်ႇၵႂၢမ်း ၼႆႉပိူၼ်ႈႁွင်ႉဝႃႈ တၢင်းဢွင်ႇမႅင်ႇၼႂ်းပၢၼ်ၵူၼ်း။ ႁဝ်းဢမ်ႇလႆႈဢဝ်တူႉတႅၵ်ႇတႅင်ႇၼိူင်းၸွမ်းၽႂ်လႂ် ၵူၺ်းၼႃႇဝႃႈ ႁဝ်းၶႃႈလႅၵ်ႈလၢႆႈယုၵ်ႉယွင်ႈတၢင်းပဵၼ်ယူႇၵူၼ်း မိူဝ်ႈပူၼ်ႉမႃး ငိုၼ်းၶမ်းဝႃႈ ဢုၵ်ႉၸႃႇပိၵ်ႉၸေးဝႃႈ ၽူဝ်မေးတေၵိၼ်တေယမ်ႉၼိုင်ႈတႃႇ ပေႃးလႆႈၸိူဝ်းၵိၼ်ၸိူဝ်းယူႇဝႃႈ ပေႃးလႆႈၸွၼ်ၵိၼ်ၸွၼ်ယူႇဝႃႈ ၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းၶႃႈတေမီးပိင်ႇၺႃႇၺၢၼ်ႇ လွင်ႈတၢင်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၽႂ်လႂ် ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇၼေႃႈ ၶႂ်ႈၵိၼ်ၵေႃႈလႆႈသိုဝ်ႉၵိၼ်လႆႈၼေႃႈ ယူႇၼႂ်းၵႄႈၵၢင်တၢင်းၸေႉၸုင်ႇ ၶႂ်ႈလႆႈၶဝ်ႈသၢၼ်ၵႂႃႇသိုဝ်ႉတၢင်းၼၼ်ႉၵႅပ်ႉလဵဝ် ၶႂ်ႈလႆႈၶဝ်ႈမုၼ်းၵႂႃႇသိုဝ်ႉတၢင်းၼၼ်ႉလႆႈၵႅပ်ႉလဵဝ် ၶႂ်ႈလႆႈမၢၵ်ႇမႆႉၵႂႃႇသိုဝ်ႉတၢင်းၼၼ်ႉလႆႈၵႅပ်ႉလဵဝ် ၶႂ်ႈၵိၼ်ဢၼ်လႂ်မီးငိုၼ်းတႃႇတေသိုဝ်ႉၵိၼ်သိုဝ်ႉယူႇ သိုဝ်ႉၵႂႃႇသိုဝ်ႉပႆ သိုဝ်ႉၼုင်ႈသိုဝ်ႉဝႆ ၼႆႉၶႃႈယဝ်ႉ ပိူၼ်ႈႁွင်ႉဝႃႈ ၵၢၼ်လႅၵ်ႈလၢႆႈ။ ႁဝ်းၶႃႈဢမ်ႇၸႂ်ႈလႆႈတႃႇတေတေမႃးသေႃႇသူၼ်းပိုၼ်ၽႄႈ ႁႂ်ႈပီႈၼွင်ႉတႆးလႆႈဢဝ်တူႉတႅၵ်ႇတႅင်ႇၼိူင်းတေႃႇၽႂ်လႂ် ၵူၺ်းၼႃႇဝႃႈ ႁႂ်ႈပီႈၼွင်ႉတႆးမီးၸႂ်ၸႅတ်ႈၸႅတ်ႈ မီးၸႂ်တီႈမၼ်းၸႅတ်ႈၸၢင်ႈ ၼင်ႇႁိုဝ်မီးတၢင်းလႅင်းပၢင်ႇ တေဢဝ်မၼေႃးၵၢမ်ႇ ဢလူဝ်း မၼေႃးၵၢမ်ႇ ပေႃးမၼ်းမူတ်းသႂ်ယဝ်ႉ ၵွပ်ႈပိူဝ်ႈၸႂ်ၸႅတ်ႈၸၢင်ႈယဝ်ႉလူး တၢင်းဝူၼ်ႉလီၶႃႈ တၢင်းႁဵတ်းတေလီၸွမ်းမႃးၶႃႈ တၢင်းလၢတ်ႈၵေႃႈလီၸွမ်းမႃးၶႃႈ။ မွင်ၵေႃႉၼႆႉ မိူဝ်ႈၶႂ်ႈလႆႈၵၼ်ၼႆႉ ထူၼ်ႈၼေႃႈ လွၼ်ႉၶူဝ်းလွၼ်ႉလဵင်း ဢဝ်ၵၼ်ပဵၼ်ၽူဝ်ပဵၼ်မေး မီးလုၵ်ႈလၢင်းမႃး ဢလူဝ်းလူဝ်း တေလၢတ်ႈတေႃႇၽူဝ်ၵမ်း ၵမ်းၵေႃႈဢဵၵ်ႇသႂ်ႇ ၵမ်းၵေႃႈႁိုတ်ႉသႂ်ႇ ၵမ်းၵေႃႈထၢမ်ထုပ်ႉထၢမ်ပေႃႉ ထၢမ်ႁႅၼ်ထၢမ်ငႅၼ်း လုၵ်ႈမေးပေႃးလႆႈဢိုပ်းၶဝ်ႈဢိုပ်းၼမ်ႉ ဢိုပ်းၼုင်ႈဢိုပ်းဝႆ ဢိုပ်းၵႂႃႇဢိုပ်းပႆ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ်လႄႈ ႁဝ်းၶႃႈထိုင်ၵျိူဝ်းၸႃး ဢဝ်သႅင်ၽႆးထွင်ႇပိူင်ပၼ်ပီႈၼွင်ႉတႆး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈသမ်ႉ ဢမ်ႇလႆႈၸႂႃး ပေႃးၸိူင်ႉၼင်ႇၼၼ်ၵေႃႈ ၵၼ်ႇတေႃးတေႃး တေႃႇၽူႈယႂ်ႇၵူၼ်းလူင် ၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၸိူဝ်းၸႃႉတႆး လွင်ႈၶေႉလွင်ႈၶဵင်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼႃႈ။ ယဝ်ႉၵေႃႈ လႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်းၵေႃႈ သူးတွင်းတိူင်း ႁႂ်ႈငိုၼ်းၶမ်းႁဝ်းၼၼ်ႉ ႁႂ်ႈမၼ်းဢွၵ်ႇၶီႈဢွၵ်ႇမွၵ်ႇဢွၵ်ႇမၢၵ်ႇၵႂႃႇ ဝၼ်းတႃႇမိူဝ်းၼႃႈ ၶတ်းၸႂ်ၵျိူဝ်းၸႃးၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ လႆႈမႃးၵႃႈႁိုဝ် တေႃႉလူႇပႅတ်ႈတင်းသဵင်ႈ လႆႈမႃးၵႃႈႁိုဝ် ၵိၼ်ဝူၺ်ႇၸၢႆႇဝူၺ်ႇတင်းသဵင်ႈ လႆႈမႃးၵႃႈႁိုဝ် ဢမ်ႇၵိၼ်ဢမ်ႇၼုင်ႈဢမ်ႇဝႆ ဢမ်ႇသၢင်ႈတႃႇၼ ဢမ်ႇၵျၢမ်ႇသီႇလ ဢမ်ႇၶဝ်ႈၽႃႇဝၼႃႇ ၵေႃႈဢမ်ႇၸႂ်ႈ လႆႈမႃးတၢၼ်ႇလႂ်ၵဵပ်းတင်းသဵင်ႈ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁူႉၸၵ်းၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ သူးတွင်းတိူင်းၶႃႈ သူးတွင်းတိူင်းၵၼ်ၶႃႈ ၼင်ႇႁိုဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ တေယူႇလူၺ်ႈတင်းၽူဝ်တင်းမေး ၸူဝ်ႈၵေႃႈယၢဝ်း ၵဝ်ႉၵေႃႈႁိုင် ၵႃႈၶၼ်တၢၼ်ႇၽူဝ်း တေၼမ်တွၼ်းၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းထုၼ်းၶႃႈ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 17 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ပဵၼ်လိူၼ်ၸဵင်လွင်ႈ 12 ၶမ်ႈ။ ယဝ်ႉၵေႃႈ ပွၵ်ႈတႃႇႁူႉၶိူဝ်းတႆး ဢမ်ႇဝႃႈပဵၼ်ဝၼ်းလီဝၼ်းထုၼ်း ဝၼ်းပႅတ်ႉသေတႃႉၼႆၵေႃႈ ဝၼ်းပုတ်ႉ ပွၵ်ႈတႃႇႁူႉၶိူဝ်းတႆး ပိူၼ်ႈဢမ်ႇလီဢမ်ႇလႄႈ ႁႂ်ႈမီးမႃးသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူႉၶိူဝ်းတႆး လွင်ႈၼႆႉ ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ။ ၽီၵိၼ်ၵႂၢႆးပႃး ၵႂၢႆးၵေႃႈသမ်ႉၶႅၼ်းၼႃႇ ဢမ်ႇလီတေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈပႆႇမႃး။ မိူဝ်ႈၼႆႉ တေၸႃႉသၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇဢေႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉၶႃႈ။ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ။ လုၵ်ႈဢွၼ်ႇ မီးလွင်ႈၶေႉလွင်ႈၶဵင်ႇ တႆႈပၼ်လုၵ်ႈလၢင်းလုၵ်ႈလၢၼ်ၶႃႈ။ ၽူႈယႂ်ႇၵူၼ်းလူင် မီးလွင်ႈၶေႉလွင်ႈၶဵင်ႇ လွင်ႈၵႃႉလွင်ႈၶၢႆၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉ တႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽုၵ်ႇသွမ်းဢဝ်မွၵ်ႇဢဝ်လူင် လႆႈလီၶႃႈ လႆႈလီၼႃႇၶႃႈ။ တေၸႃႉၽုၵ်ႇသွမ်း တီႈႁႆႈတီႈသူၼ် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုတ်းမႃးတၢၼ်ႇ ပဵၼ်တႆးၵေႃႉသေလီ တေႃႇၵၼ်ၵူၼ်းလႄႈၵူၼ်း တေပဵၼ်ပုၼ်ႈၽွၼ်းလီတေႃႇၵၼ်ၵႂႃႇၼႃႈ။ ပဵၼ်ဝၼ်းတဵမ်ဝၼ်းလူမ်ႉ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေလႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းၽတ်ႉတရတိထိၶႃႈ။ တၢင်ႇၸိုဝ်ႈမႂ်ႇ လၢႆးၸိုဝ်ႈမႂ်ႇ ၶႅမ်ႉၼႃႇမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇ တၢၼ်ႇလႂ်တႃႇတေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်း သွင်ႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ဢမ်ႇပွင်ႇၸႅင်ႈလႅင်း တၢင်းသတ်ႉထႃႇ ၸေႇတၼႃႇ ၵၢမ်ႇၸတႃႇ တၢၼ်ႇလီထိုၵ်း တၢၼ်ႇလီၵူဝ်းၵႂၢႆႇ လွင်ႈလႂ် တွင်ႈထၢမ်ဢုပ်ႇဢူဝ်းလႆႈ တီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလေး ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃႈ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ပီႈၼွင်ႉသၼ်ပႃႇတွင်း မႄႈဝၢင်း မႃးတီႈသၼ်ပႃႇတွင်း ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃၽွၼ်း သႅင်ႇလၢၼ်ႉၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇၶွင်တႄႉတႄႉလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈဢေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ တႃႇတီႈတေတႆႈပႅတ်ႈၵၼ် ၼႂ်းဝၼ်းသွၵ်ႉၵျႃး ဝၼ်းသုၵ်း တီႈ 19 လိူၼ်ၸဵင်လပ်း တႃႇတီႈတေတႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဝၼ်းတႆႈပႅတ်ႈလိူၼ်ၸဵင်လပ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ပေႃးတႆႈဢဝ်ၶိုၼ်းၼၼ်ႉ ပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ။ ဝၼ်းတႆႈပႅတ်ႈလိူၼ်လပ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ပေႃးဝၼ်းတႆႈဢဝ်ၶိုၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ တဵၼ်းထႅင်ႈၸုမ်ႇမႂ်ႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈၸေးလိူင် မဵတ်ႉတႃႇပႃႇရမီႇ ယူႇၽၢႆႇၶႂႃမိုဝ်း ဝၼ်းတႆႈဢဝ်ၶိုၼ်း လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈၼေႃႈ။ ဝဵင်းၶုၼ်ယူမ်း ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇ တီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်း မႄႈတႅင် ၵႂႃႇပူႇၸေႃႇတီႈမႄႈတႅင်ဢေႃႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅတ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ သုင်ၶႃႈ။ သုင်ၵၼ်ၶႃႈ။ ဢေႃႈ ဝႃႈႁိုဝ်ၶႃႈ လၢတ်ႈပီႈပီႈ။ ဢေႃႈ ၵေႃႈတေလႆႈ ၵူၼ်းဝၼ်းပုတ်ႉၼႆႉ လႆႈပဵၼ်လိူၼ်ၼိုင်ႈလႆႈယူႇၶႃႈပေႃႈ။ လႆႈ လႆႈ လႆႈလီၶႃႈဢေႃႈလုၵ်ႈ။ ဢဝ်လႅမ်ႈၸေးၽိူၵ်ႇဝႆႉၽၢႆႇသၢႆႉ ၸေးလိူင်ဝႆႉၽၢႆႇၶႂႃ ၵူၺ်းၼႃႇ ပေႃးတေတႆႈ တႆႈပႅတ်ႈဢဝ် ဝၼ်းထီႉ 19 ၼႃႈလုၵ်ႈၼႃႈ။ ဢေႃႈ တႆႈဢဝ်ၶႃႈလူး။ ဢိူဝ်ႈ ပေႃးတႆႈဢဝ် ဝၼ်းလိူၼ်ၵမ်မႂ်ႇ 1 ၶမ်ႈလုၵ်ႈ၊ ဝၼ်းၸၼေႇ ဝၼ်းသဝ် ထီႉ 20 တႆႈဢဝ်ၼေႃႈ။ ဢေႃႈ ဢေႃႈၶႃႈ။ ဢိူဝ်ႈ ပူႇၸေႃႇလႂ်မႃးလႃႇလုၵ်ႈ။ ဢေႃႈ ပူႇၸႃႇတဵၼ်း တီႈၵၢတ်ႇမႄႈၶတၢၼ်းၶႃႈ။ တီႈလႂ်လႃႇၼၼ်ႉ။ ၵႃႈတီႈတိုၵ်းသီလႅင်လႅင်ၼၼ်ႉၶႃႈ။ တီႈသႅင်ႇသူတ်းသႂ်ၼႄႇ။ ဢေႃႈ မႅၼ်ႈယဝ်ႉၶႃႈ။ ဢိူဝ်ႈ ပူႇၸေႃႇတီႈၼၼ်ႈ တႆႈပႅတ်ႈ ဝၼ်းထီႉ 19 လိူၼ်ၸဵင် လပ်းတႆႈပႅတ်ႈ လိူၼ်ၵမ်မႂ်ႇ 1 ၶမ်ႈ တႆႈဢဝ်ၼႃႈလုၵ်ႈၼႃႈ။ ဢေႃႈၶႃႈ။ ဢိူဝ်ႈ ၸူမ်းၼမ်ၼမ်ၶႃႈ။ ယိၼ်းလီမႂ်ႇသုင်လုၵ်ႈ။ ၸူမ်းမိူဝ်ႈၵၼ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ၶႃႈ ဝႃႈ ၶႂ်ႈဢၵ်ႉၵူဝ်ထၢမ်ပေႃႈၶႃႈဢေႃႈ။ လွင်ႈသင်လႃႇလုၵ်ႈ။ ဢၼ် ဢေႃႈ ၼၢင်းၶမ်း ဢၼ်ၶႃႈလုၵ်ႈ တေၶႂ်ႈလႆႈလူတ်ႉယႂ်ႇၼႆႉ ဢဝ်ဝၼ်းလႂ်လီ ပဵၼ်ဝၼ်းလီပေႃႈ။ မၼ်းၵိူတ်ႇဝၼ်းသင်လႃႇလုၵ်ႈ။ ဢေႃႈ ၶႃႈၵိူတ်ႇဝၼ်းဢင်းၵၢၼ်းဢေႃႈ။ ဢၼ် ၶႃႈတႄႉ ၵိူတ်ႇဝၼ်းၸၼ်ဢေႃႈပေႃႈ။ ဢိူဝ်ႈ ဢဝ်ဝၼ်းၸၼ်ၼၢင်းလႃႇ ဝၼ်းၸၼ် ထီႉ 22 ၼႃႈ။ ဢေႃႈ ဝၼ်းထီႉ 22 ၶႃႈၼေႃႈပေႃႈၼေႃႈ။ ဢေႃႈၶႃႈ ၸၼ်ၼၢင်းလႃႇ ဝၼ်းၸၼ် ထီႉ 22 ၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇႁၢင်လူင်ၶႃႈ။ ဢဝ်သီယၢင်ႇလီၶႃႈပေႃႈ။ ၵူၼ်းဝၼ်းဢင်းၵၢၼ်း ဝၼ်းဢင်းၵၢၼ်းလႄႈ ဝၼ်းၸၼ်ၼၢင်းလႃႇ ဝၼ်းၸၼ် ၸႂ်ႉသီမူၼ်ႇၼုမ်ႇၶႅမ်ႉၼႃႇလုၵ်ႈ။ ဢေႃႈ သီမူၼ်ႇၼုမ်ႇ သီထဝ်ႈဢၼ်ဝႃႈပေႃႈ။ ဢိူဝ်ႈ ၼၼ်ႉၼႃႇ ပွၼ်းငိုၼ်း ပွၼ်းငိုၼ်းလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ သီပွၼ်းငိုၼ်းၼေႃႈ။ ပူႇၸေႃႇတဵၼ်းတီႈလႂ်လႃႇ ယူႇႁၢင်လူင်ၼႆႉ။ ဢၼ်ဝဵင်းၵုင်းၵမ်းဢေႃႈပေႃႈ။ ဢိူဝ်ႈ လႆႈ လႆႈ လႆႈ။ ဢေႃႈ တီႈမီးမႆႉၺွင်ႇၶႃႈၼၼ်ႉ။ ဢေႃႈ ဢေႃႈၶႃႈ။ လၢႆပီယဝ်ႉဝႃႈ တိတ်းတၢမ်းပေႃႈမႃးလႆႈပဵၼ် 10 ပီ ၵိူပ်ႇ 20 ပီယဝ်ႉပေႃႈ။ ဢိူဝ်ႈ လႆႈ လႆႈ လႆႈလုၵ်ႈ။ ယိၼ်းလီၼႃႈလုၵ်ႈ။ ၸူမ်းၸွမ်း ဝၼ်းတၼင်းလႃႇ ဝၼ်းၸၼ် ထီႉ 22 ဢဝ်သီမူၼ်ႇထဝ်ႈ ဝႃႈသီမူၼ်ႇၼုမ်ႇၼႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းၸူမ်းၶႃႈပေႃႈ။ မႂ်ႇသုင်ၶႃႈ။ ယိၼ်းလီၼမ်ၼမ်ၶႃႈ။ သႃႇထုၶႃႈ။ ၵွပ်ႈၼႆ ဢမ်ႇတၢင်ႇၵိၼ်ၵၼ်ယဝ်ႉယူႇ။ သုၽူႈသတ်ႉတႃႇ မႃးလႄႈလွႆးယဝ်ႉ၊ သုၽူႈသတ်ႉတႃႇ မႃးလႄႈလွႆးယဝ်ႉ။ ၽႃႇယိင်းတီႈတဵမ်မႃး ၶွင်ၽႃႇပႅၵ်ႇၵႅၵ်ႇဝႃႈ ၶႂ်ႈယူႇသွင်တၢင်းယူႇ။ ယိင်းပိူၼ်ႈၼိူဝ်သၢႆငၢႆႁဝ်းလၢႆ၊ ယိင်းပိူၼ်ႈၼိူဝ်သၢႆငၢႆႁဝ်းၸၢႆး၊ ၽႃႇပီႈၵူၺ်းၵေႃႈ ၵဝ်တႄႇၶွၼ်ႈတၢင်းယဝ်ႉ။ ၽၢႆႇငႃႇလႅမ်ၶႃႈ ၼမ်ႉၵႂၢမ်းၶွင်ၸၢႆးလၢဝ်ပိူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵႂၢမ်းပူႇဢွၼ်တၢင်းသုတ်း မိူဝ်ႈၵႆႈၵေႃႈ ၶၢဝ်ႇငၢဝ်း ၼႆဢႃႈ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းမွင်ၵေႃႈ ဢလူဝ်းလူဝ်း ၶၢဝ်ႇငၢဝ်းၶွင်ပိူၼ်ႈ တီႈၼၼ်ႈတီႈၼႆႈ ႁိမ်းႁွမ်းႁိူၼ်း ပိူၼ်ႈႁဵတ်းဢီႈသင်ၵၼ် ႁူႉသဵင်ႈ ပိူၼ်ႈတေမီးတေၽၢၼ် လုၵ်ႈလၢၼ်လႆႈၵိၼ်လႆႈၼုင်ႈ လႆႈဝႆလႆႈၵႂႃႇလႆႈပႆ လွင်ႈၵူၼ်းႁိမ်းႁွမ်း လွင်ႈၵူၼ်းၼႂ်းဝၢၼ်ႈ လွင်ႈၵူၼ်းတီႈၼၼ်ႈတီႈၼႆႈ ႁူႉသဵင်ႈ။ ၵူၺ်းၼႃႇ တုၵ်ႉတႃႇလွင်ႈတူဝ်ၸဝ်ႈၵဝ်ႇ ဢမ်ႇႁူႉၶႃႈ ၶဝ်ပေႃးတေမႃးပေႃးဢမ်ႇမီး။ မၼ်းပဵၼ်ၼင်ႇၼႆၶႃႈ ပၢၼ်ၵူၼ်း ႁဵတ်းႁႂ်ႈလႆႈထွမ်ႇၵႂၢမ်းပုၵ်ႈၼႆႉ ၶၢဝ်ႇငၢဝ်း ၵႂၢမ်းပုၵ်ႈတီႈၼိုင်ႈၼၼ်ႉၵေႃႈ ႁဵတ်းႁႂ်ႈၵူၼ်းႁဝ်းၵေႃႈ ၶုၵ်းၶူၼ်ႉဝူၼ်ႉလႆႈဝႃႈ ၵဝ်ဢမ်ႇလီၼႄးၽႂ်ၼေႃႈ ဢမ်ႇလီပွင်ႉ ဢမ်ႇလီလႃႈ ဢမ်ႇလီၵႂႃႇသႄႉၼႄးယႃႉ တဝ်ႈၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈၼေႃႈ။ မီးၵဝ်ၵေႃႉလဵဝ် မၼ်းၵေႃႈဢမ်ႇပဵၼ်ၼႃႈႁိူၼ်း၊ မီးႁိူၼ်းႁိူၼ်းလဵဝ်ၵေႃႈဢမ်ႇပဵၼ်ဝၢၼ်ႈ၊ မီးဝၢၼ်ႈဝၢၼ်ႈလဵဝ်ၵေႃႈဢမ်ႇပဵၼ်မိူင်း၊ မီးမိူင်းမိူင်းလဵဝ် မၼ်းၵေႃႈဢမ်ႇပဵၼ်ၸိူဝ်ႉပဵၼ်ၶိူဝ်းၼေႃႈ။ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၽူႈပွင်ၸႅင်ႈလႅင်း ပိူၼ်ႈၵေႃႈတေပွင်ႇၸႂ်လီၶႃႈ လွင်ႈၸႃႉၸိူဝ်းၼႆႉၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဝႃႈ ပႅၵ်ႉသမ်ႉဝႃႈ ၵျိူၵ်ႈၵၼ်ၵေႃႈ ႁႂ်ႈမၼ်းပဵၼ်တၢင်းႁၵ်ႉ၊ တၢင်းႁၵ်ႉတီႈမီးတေႃႇၵၼ်ၵေႃႈ ႁႂ်ႈမၼ်းပဵၼ်တၢင်းမဵတ်ႉတႃႇ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ၵူၼ်းလီၵူၼ်းၵျႃႉ ႁၢင်ႈလီႁၢင်ႈၸႃႉ ယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႈ တေႃႇမႆႈတေႃႇၵၼ်ၼေႃႈ။ ၸွႆႈၵၼ်ႁဵတ်းႁၢင်ႈသၢင်ႈပွင်ၶႃႈ။ ၼႃႈႁိူၼ်းတႃယေး ယူႇလူၺ်ႈၵၼ်၊ ပေႃႈမႄႈမီးတၢင်းမဵတ်ႉတႃႇတေႃႇလုၵ်ႈ လုၵ်ႈလၢင်းမီးတၢင်းၵူဝ်ယမ်ၼပ်ႉယမ်တေႃႇမႄႈ ႁူႉၸၵ်းၽွင်းယၢမ်း တႃႇတီႈတေတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵျေးၸူးၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ၵၼ်တေႃးတေႃးၶႃႈ။ တီႈဝၢၼ်ႈၶၢႆးၼႂ်းၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈတေသုတ်ႉၶၢႆႉၵႂႃႇဝႆႉယူႇတီႈႁိူၼ်းမႄႈထဝ်ႈၼႃး ပီႈၼွင်ႉတၢင်းတႃႈတွၼ်းၼေႃႈ ဢိူင်ႇတႃႈတွၼ်း မႄႈဢၢႆးၼႆႉၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈဝၢၼ်ႈၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တီႈလၢၼ်ႉၶူဝ်းပိုၼ်ႉမိူင်း တီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၼၼ်ႉၶႃႈ ၵႂႃႇတီႈပီႈလမ်းလူင်း ပီႈၶၼ်ၵႅဝ်ႈ ဝၢၼ်ႈမႂ်ႇမွၵ်ႇၸၢမ် ၸႃႉၸိူဝ်းၼႆႉ ၵႂႃႇတီႈၶူဝ်းပိုၼ်ႉမိူင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ တီႈပိူၼ်ႈၶၢႆၶဝ်ႈၽၵ်းယွၼ်းၼၼ်ႉၶႃႈ ပိူၼ်ႈႁွင်ႉဝႃႈ ၶူဝ်းပိုၼ်ႉမိူင်းၼႆၶႃႈၼေႃႈ ၵႂႃႇပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉသိုၵ်း တေႃးၶျေႃးတေႃး ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူးမႃး ပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်ႈပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင်ဢေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ပုၵ်းႁိူၼ်းပုၵ်းသႅင်ႇမႂ်ႇယူႇ ၼႂ်းၽွင်းယၢမ်း 4-5 လိူၼ်ၼႆႉၼေႃႈ။ ၵႂၢမ်းၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၵေႃႈလႆႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉၸွင်ႇလႆႈ ပုၵ်ႈၸေႃႇမႃးဝႆႉလႆႈ မိူဝ်ႈၽုၵ်ႈ တၢင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၼေႃႈ။ မိူဝ်ႈၽုၵ်ႈမၼ်းပဵၼ်ဝၼ်းပႅတ်ႇၶႃႈ။ ပေႃးၸိူင်ႉၼင်ႇၼၼ် တႆႈပႅတ်ႈၵၼ်ၵေႃႈ ႁႂ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 19 လိူၼ်ၸဵင်လွင်ႈ 14 ၶမ်ႈ လိူၼ်ၸဵင်လပ်း လိူၼ်ၸဵင်လပ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်း လွႆပႅတ်ႈ ၼႂ်းဝၼ်းသွၵ်ႉၵျႃႇ လိူၼ်ၸဵင်လပ်းသေလႄႈ တႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်မႂ်ႇ 1 ၶမ်ႈၼၼ်ႉၶႃႈ။ ဝဵင်းလမ်းပၢင်း ပုၵ်ႉၸေႃႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉပုင်းထုၼ်ၶႃႈ ပေႃႈလဵင်ႉမႄႈသၢႆၶႃႈ တေသိုဝ်ႉလူတ်ႉလႃးၵႃးၶီႇ ပေႃႈၸေးလေး ႁဝ်းတင်းၽူဝ်တင်းမေး ဢွၵ်ႇႁိူၼ်းယေးမႃး မီးၶူဝ်းလဵင်းၵေႃႈ ၸုမ်ႇၸုမ်ႇၵူၺ်းၶႃႈ ၼၼ်ႉၼေႃႈ။ မိူဝ်ႈလဵဝ်ၵေႃႈ လႆႈပဵၼ်ၶိင်းသထေး ၼၢႆးသထေးၵၼ်ယဝ်ႉ ၸူမ်းၸွမ်း ပိူၼ်ႈပုၵ်ႉၸေႃႇၵူဝ်းၵႆႇတႆႈမႃး ဢမ်ႇၸႂ်ႈလႄႈဝႃႈ တိုၵ်ႉပုၵ်ႉၸေႃႇတႆႈမႃး မိူဝ်ႈဝႃးမိူဝ်ႈသိုၼ်း ဢဝ်လႆႈ 8 ပီပၢႆ ပေႃႈၸေးလေး ႁဝ်းၶႃႈတေဢဝ်ၵႃးထႅင်ႈလမ်းမေႃႈ တႃႇဝုၼ်ႇပုၼ်ႈၽွၼ်း တေဢဝ်သူင်ႇလုၵ်ႈလၢၼ်ၵႂႃႇႁူင်းႁဵၼ်းၶႃႈ။ တၢင်းၵႃႉတၢင်းၶၢႆႁဝ်းတႄႉ မီးယူႇယဝ်ႉၶႃႈ ၽူဝ်လမ်းမေးလမ်း ၼၼ်ႉၼေႃႈ ပိူၼ်ႈတေသိုဝ်ႉထႅင်ႈလမ်းမႂ်ႇ ၼႂ်းဝေႇလၼ်ႇၵမ်မႂ်ႇ ၶိုၼ်ႈ 3 ၶမ်ႈၼႆႉ ၶႅမ်ႉၼႃႇၶႃႈ။ တၼင်းလႃႇ ဝၼ်းၸၼ် ထီႉ 22 ၼႆႉၼေႃႈ ပေႃႈလဵင်ႉတင်းမႄႈသၢႆၶႃႈ ပိူၼ်ႈပုၵ်ႉၸေႃႇၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၶႃႈဢေႃႈ။ သုင်ၶႃႈ။ သုင်ၶႃႈ ပေႃႈ။ လၢတ်ႈလင်လင်လူး ပေႃးၶႂ်ႈလႆႈယိၼ်းလူး။ ဢေႃႈ ၶႃႈ ၸွင်ႇလႆႈယိၼ်းလီၶႃႈ။ လႆႈယိၼ်းလီယဝ်ႉဝႃႈလုၵ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈ ၶႂ်ႈယၢမ်းၼႆႉ ပေႃးတူၺ်းပၼ်ဝၼ်း ပၢၵ်ႇတလၢတ်ႇ ၼႂ်းလိူၼ်မၵရႃး ပေႃးဝႃႈမီးဝၼ်းထီႉႁဵင်ၶႃႈ။ ပေႃးပဵၼ်လႆႈပႂ်ႉလိူၼ် 4 လုၵ်ႈၼႃႈ၊ ပေႃးလိူၼ်ႁူၺ်ႇတီႈၼိုင်ႈ ထႆးဢင်းၵိတ်ႉၼႆႉ မၼ်းတိုၵ်ႉပဵၼ်လိူၼ်ၵမ်ယူႇၼေႃႈ လုၵ်ႈၼေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၶႃႈ ၵိူတ်ႇဝၼ်းသဝ်ၶႃႈ။ ဝၼ်းၸၼေႇ ဝၼ်းသဝ် ယဝ်ႉၵေႃႈၼၼ်ႉလူး ၸူႉႁဝ်းလူး ၵေႃႉႁၵ်ႉႁဝ်းလူး။ ၵေႃႉႁၵ်ႉႁဝ်းၼႆႉ ၶႃႈ ဢမ်ႇႁူႉလီလီၶႃႈ ပေႃးဝႃႈဝၼ်းဢႃးတိတ်ႉၼေႃႈ။ ဢေႃႈၶႃႈ ပေႃးမွၵ်ႈလိူၼ် 3 လွင်ႈထူဝ်းမႃးလႄႈ လုၵ်ႈၼႃႈ တေႁႃပၼ် ပေႃးလိူၼ် 4 မႂ်ႇၵေႃႈ တေလႆႈၼေႃႈ။ ဢေႃႈ ပေႃးလိူၼ်ၵမ်ၼႆႉ ပိူၼ်ႈလီႁဵတ်းၵၼ်ၶႃႈ။ ပေႃးႁဝ်းပဵၼ်ပီႈၼွင်ႉတႆးၼေႃႈ ၵူၺ်းၼႃႇ ထႆးလႆႈယူၼ်းၼႆႉ လိူၼ်ၵမ်ပိူၼ်ႈလႆႈယူႇ မၼ်းပဵၼ်လိူၼ် 4 ပိူၼ်ႈထႆးယူၼ်းၼေႃႈ။ ဢေႃႈ ၵူၺ်းၼႃႇ ပေႃးပီႈၼွင်ႉတႆးႁဝ်း ပႂ်ႉလႆႈလုၵ်ႈ ဢမ်ႇပဵၼ်သင် တူၺ်းဢၵျၢင်ႉၵၼ်ၵွၼ်ႇၼေႃႈ။ လိူၼ် 4 မႂ်ႇမႃး ပေႃးမွၵ်ႈလိူၼ် 3 လွင်ႈၼႆႉ ထူဝ်းႁႃ တေတွၵ်ႇပၼ်ၼႃႈ ဝၼ်းလီမၼ်းၼႃႈ။ ဢေႃႈ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၼႂ်းမိူင်းၵဵင်းမႆႇၼႆႉၶႃႈ။ ဢေႃႈ မိူင်းၵဵင်းမႆႇ ပဵၼ်မၢဝ်ႇလႄႈသၢဝ်ၼႆႉၵေႃႈ ပဵၼ်ႁၢင်ႈပဵၼ်မၢႆႈမႃးၺႃးၵၼ်။ ပဵၼ်ႁၢင်ႈပဵၼ်မၢႆႈဢေႃႈ။ ဢေႃႈၶႃႈ ၼၼ်ႉၼႃႇ ၼင်ႇႁဝ်းတေၼႃႈႁိူၼ်း တေမၼ်ႈၵိုမ်းၶိုၼ်ႈ ယႃႇတူဝ်းတွၼ်းၼႃႈလုၵ်ႈၼႃႈ။ ဢေႃႈၶႃႈ တူၺ်းလီလီယဝ်ႉ ၸင်ႇၵွႆႈတႅပ်းတတ်းၸႂ် ယႃႇပေၵိုင်ႉၵၢင်ႉၼေႃႈလုၵ်ႈၼေႃႈ။ ဢေႃႈၶႃႈ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိမိူင်းၸူႈၶႃႈ။ လႆႈ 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 ယိၼ်းလီၼႃႈလုၵ်ႈ။ ၸိူင်ႉၼႆႁိုဝ်ၵေႃႈ မွၵ်ႈလိူၼ် 3 လွင်ႈထူဝ်းမႃးထႅင်ႈၼႃႈ။ ၶႃႈ ၶႃႈ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ ဢမ်ႇမီးၽႂ်ၶႂ်ႈယူႇ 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 လၢႆပီဢဝ်ငၢႆႈငၢႆႈ ဢမ်ႇပႆႇတၢႆလုၵ်ႈယဝ်ႉ ယင်းပႆႇၽဝ်မႂ်ႇ ဢမ်ႇပႆႇႁၢႆလုၵ်ႈယဝ်ႉ ယင်းၵူၼ်းၶႂ်ႈၸွၼ် လုၵ်ႈၸၢႆးတၵ်းတႃၼမ် ၵမ်းၼိုင်ႈမၼ်းၵဵင်ႇ ဢွၵ်ႇသဵင်မေႃဢႃႇဢႃႇ တၵ်းၵႃႈၵဵင်ႇပေႃးလၼ်ႇ တၵ်းတၼ်းမၼ်းၸႂ်လမ်ၼႅၼ်ႈ သမ်ႉယဵၼ်ဢႅမ်ႇလမ်ႁုင်ႈ တုင်ႉတၢင်းၸႂ်မၼ်းၶႅဝ် လုၵ်ႈၸၢႆးၵိုတ်းၵေႃႈၵူဝ် ၵေႃႈၵူဝ်မၼ်းၵေႃႈလူင် မုၵ်ႉမုမ်ႇတီႈပၢႆတၢင်းလႂ် မီးၽႂ်ၶႂ်ႈယူႇ မီးၽႂ်ၶႂ်ႈယူႇ မီးၽႂ်ၶႂ်ႈယူႇ။ ၶႂ်ႈယူႇ ဢမ်ႇမီးၽႂ်ၶႂ်ႈယူႇ တေၵၼ်တၢႆတၢႆ ၵဵဝ်ႇငၢႆႈငၢႆႈ ဢမ်ႇပႆႇတၢႆ ၼူၵ်ႉသႅဝ်းယင်းပႂ်ႉၶဝ်ႈမႂ်ႇ ဢမ်ႇပႆႇႁၢႆ ၼူၵ်ႉသႅဝ်းယင်းၵူၼ်းၶႂ်ႈၸွမ်း ၼူၵ်ႉသႅဝ်းလမ်းတႃလမ်း ၼိုင်ႈၸမ်ၼိုင်ႈမၼ်းၽိင်ႈ ဢွၵ်ႇသဵင်မေႃဢႃႇဢႃႇ ၵတ်ႉၵႃႈသဵင်ပေႃးလၼ်ႇ တိုၵ်းတၼ်မၼ်းၸႂ်လမ်းၼႅၼ်ႈ သမ်ႉယိၼ်းဢႅမ်ႇလမ်းႁုင်ႈ တုင်ႉတၢင်းၸႂ်မၼ်းၶႅဝ်ႈ ၼူၵ်ႉသႅဝ်းတိုၵ်းၵေႃႈပူ ၵွၵ်းႁူမၼ်းၵေႃႈလူင် မုၵ်ႉမုၵ်ႉတီႈပၢႆတၢင်းလႂ် မီးၽႂ်ၶႂ်ႈယူႇ ဢမ်ႇမီးၽႂ်ၶႂ်ႈယူႇ ဢမ်ႇမီးၽႂ်ၶႂ်ႈယူႇ တေၵၼ်တၢႆတၢႆ ၵဵဝ်ႇငၢႆႈငၢႆႈ လမ်းယူႇၸွမ်းယူႇ ၵမ်းၵမ်းယွၼ်း မီးၵဝ်တပ်ႉၽဝ်ႇၽႆးၵႂႃႇ ယင်းမီးၶႂ်ႈယွၼ်းမၼ်းၵွၼ်ႇ မီးယူႇၵႂၢမ်းၶွင်ၼၢႆးမွၼ်ႇမၼ်းသင်ႇ လမ်းၵွင်ႁိုဝ်ၵေႃႈႁိုဝ် တွင်းၽင်ယဝ်ႉ ၵူၺ်းၵႃႈဝႃႈ တီႈၵဝ်ဢမ်ႇပႆႇလႆႈတိုၵ်းမၼ်း တီႈမႂ်ႇသမ်ႉပွင်ၶႅင် ၼမ်ၼိူဝ်ၼႃႈမၼ်း ႁူဝ်ႁႅင်ႈၵႂႃႇလၢႆတီႈ မီးၽႂ်ၶႂ်ႈယူႇ ဢမ်ႇမီးၽႂ်ၶႂ်ႈယူႇ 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 ဢမ်ႇမီးၽႂ်ၶႂ်ႈယူႇ။ ဢေႃႈၶႃႈ ၸူမ်းၸွမ်းပီႈၼွင်ႉတၢင်းဝဵင်းၵဵင်းႁၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွင်ႈၶုၼ်ၶႃႈ။ ဢေႃႈ တၢင်းၼႆႉလႆႈၼမ် မေႃပၢတ်ႈၼႆႉ ပေႃးၸေးလေး ပဵၼ်ဢၼ်ၸူမ်းၸွမ်းၶႃႈ။ မေႃၶိုင်ပွင်ၽႄပဵၼ်သၢမ်ပုၼ်ႈ ၼင်ႇႁဝ်းၶႃႈတေလႆႈယုၵ်ႉယွင်ႈလႅင်လၢႆ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ်ၶႃႈ။ ပီႈၼွင်ႉတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၼ်းလႂ် ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်သြႃႇသမႃးၸဝ်ႈႁဝ်းၶႃႈ ၶွင်တႄႉတႄႉလႆႈ တီႈလဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈ ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈလဵဝ်လႆႈသုတ်းၶၢႆႉၵႂႃႇဝႆႉတီႈ ၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၸိုဝ်ႈသႅင်ႇၸိုဝ်ႈလၢၼ်ႉ ပိူၼ်ႈဝႃႈလၢၼ်ႉၾၢႆႉတွင်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပၢႆပေႃးၼႂ်းဝၼ်းလိူၼ်ၸဵင်လပ်း ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 19 ၼႆႉၶႃႈၼေႃႈ။ ၸိူဝ်းၸႃႉလုၵ်ႈလၢင်း တိုၵ်ႉၺႃးတိၵ်ႉၺႃးၺွပ်းၼႄႇ ပဵၼ်ၽူဝ်ပဵၼ်မေးၼႄႇ ၸႃႉၸိူဝ်းၼႆႉၶႃႈၼေႃႈ။ မီးလွင်ႈမၢပ်ႇလွင်ႈမႂ်ႇယူႇၼႄႇ မီးလွင်ႈၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉယူႇၼႄႇ ၸႃႉၸိူဝ်းၼႆႉ လီၵူဝ်ၵႆႇတႆႈပႅတ်ႈပၼ်ၼႃႇ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉမီးလွင်ႈမေႃးမႄးၵၼ်ယူႇၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉလုၵ်ႈလၢင်း တိုၵ်ႉဢွၵ်ႇထွင်ႇဢွၵ်ႇၶွၵ်ႈမႃးၼႄႇ ၸႃႉၸိူဝ်းၼႆႉ တႆႈပၼ်ယဝ်ႉၼႆၵေႃႈ ႁႂ်ႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈပႃး တေပဵၼ်ပုၼ်ႈၽွၼ်းလီၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 19 လိူၼ်ၸဵင်လပ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေၵႂႃႇပုၵ်ႈၸေႃႇမႃးဝႆႈ ဝၼ်းမိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်းပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ မိူဝ်ႈမီးႁႂ်ႈပုၵ်ႈၸေႃႇၵူဝ်းၵႆႇၵၼ်ယဝ်ႉ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈ ၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပုၵ်ႉၸွမ်မႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 18 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃးပဵၼ်လိူၼ်ၸဵင်လွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ ၼႂ်းလိူၼ်ၸဵင်ၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈဢေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းပႅတ်ႈ တၢင်းတီႈဢမ်ႇလီ တူၵ်းသႂ်ႇၼႂ်းပႃႇထိူၼ်ႇပႃးထႅင်ႈ ဢမ်ႇလီ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ပီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တႃႇႁဝ်းတေၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႈ လီငိူင်ႉဝႄႈဝႆႉၶႃႈ။ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 18 လိူၼ်ၸဵင်လွင်ႈ 13 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၵၼ်ၶႃႈၼေႃႈ။ မႅၼ်ႈမီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တႄႇၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီ တၢင်းယူႇလီမၢၵ်ႈမီး ၶိုၼ်ႈယႂ်ႇတိူဝ်းတွၼ်း မီးဝႆႉတေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၶိုၼ်ႈယႂ်ႇတိူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပေႃးၵႆႉလၢတ်ႈထိုင် ပေႃးၵႆႉသမ်ႉထိုင် ႁူမၼ်းတွၼ်ႈလႆႈၶၢမ်ႇပူၼ်ႉမႃး လႆႈထူပ်းယဝ်ႉၼႆ လႆႈၺႃးယဝ်ႉၼႆ ႁူမၼ်းၵေႃႈႁိုဝ်ႁွတ်ႈပၼ်ႁၢႆ ဢမ်ႇပၼ်ႁႂ်ႈလၢတ်ႈ ဢမ်ႇပၼ်ႁႂ်ႈႁၵ်ႉ ႁူမၼ်းၵေႃႈၶိုၼ်းသမ်ႉၶႂ်ႈႁႃ ယႃႇၽူမ်ႇမိူဝ်း ယႃႇၼႅတ်ႈမိူဝ်း ၼႃႈၸႂ်ၶႂ်ႈထၢမ် ပုၼ်ႈပၢင်ၼႂ်း ၵၢင်ၸႂ်မႂ်း ၶႂ်ႈဝႃႈႁိုဝ် ၶဵပ်ႇၵိၼ်ငူး မၢၵ်ႇႁိၼ်ၽူး ၼမ်ႉမႆႈႁႅင်ႈၸိူမ် ဢၼ်လႆႈၺႃး ႁၼ်ပူၼ်ႉမႃး လၢႆပဵၼ်ပူၼ်ႉ ပႄႉလီထွမ်ႇယၢပ်ႇ ပႄႉလီၸႂ်ၸဵပ်း ပႄႉလီၸႂ်ၸဵပ်း ၽႂ်တေၶႂ်ႈလႆႈ ၽႂ်တေၶႂ်ႈႁၵ်ႉ ၽႂ်တေၶႂ်ႈႁူႉ ၵႂၢမ်းပဵၼ်ၽွင်။